မႂ်ႇသုင်ၶႃႈၼေႃႈ။ ၶႃႈတေမႃးၼႄလၢႆးပိုတ်ႇဢႅပ်ႉ ယူႇၽိၵ်ႉၵိူဝ်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၵူၼ်းတီႈၶႂ်ႈႁဵတ်းလၢႆးလႆႈသိူမ်ၼႆႉၶႃႈၼေႃႈ၊ ၶႃႈတေမႃးၼႄလၢႆးပိုတ်ႇမၼ်းၶႃႈ၊ လၢႆးသမၵ်းမၼ်းၶႃႈၼေႃႈ။ ဢၼ်ပဵၼ်ဢႅပ်ႉ ယူႇၽိၵ်ႉၵိူဝ်ႇ ၼႆႉ မၼ်းတွင်ႈမီးၸွမ်းဢႅပ်ႉ လႃႇသတႃႇ ၼႆႉၶႃႈၼေႃႈ။ ဢႅပ်ႉ ယူႇၽိၵ်ႉ ၵပ်းဢႅပ်ႉ လႃႇသတႃႇ တွင်ႈမီးၸွမ်းၵၼ်ၶႃႈ။ ဢေႃႈၶႃႈ မႃးလိူမ်ႈၸွမ်းၵၼ်ၶႃႈ။ တေမီးတၢင်းတႂ်ႈၼႆႉၶႃႈၼေႃႈ၊ တၢင်းၽၢႆႇသၢႆႉမိုဝ်း။ ဢေႃႈၶႃႈ ဢၼုၺၢတ်ႈၵွၼ်ႇၶႃႈၼေႃႈ။ ပႆၵမ်းၶႃႈၼႃႈ။ ဢေႃႈၶႃႈ မၼ်းတေႁႂ်ႈႁဝ်းလိူၵ်ႈၽႃႇသႃႇၶႃႈၼေႃႈ။ မီးၽႃႇသႃႇထႆး လႄႈ ၽႃႇသႃႇဢင်းၵိတ်ႉၶႃႈ။ ဢၼ်ၼႆႉၶႃႈၼေႃႈ ၶႃႈတေသႂ်ႇဝႆႉၽႃႇသႃႇထႆးၶႃႈ။ တေႃႇပႆၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေမႃးၼႃႈတႃၸိူင်ႉၼႆၶႃႈၼေႃႈ။ ပေႃးမၼ်းမႃးၼႃႈတႃၸိူင်ႉၼႆ ႁဝ်းတေလႆႈတဵၵ်းတၢင်းတႂ်ႈၼႆႉၶႃႈ၊ လူင်းထပဵၼ်းတွၼ်ႈၼီႈၼႆႉၶႃႈၼေႃႈ။ တၢင်းသီလိူင်လိူင်ယၢဝ်းယၢဝ်းတၢင်းတႂ်ႈၶႃႈၼေႃႈ၊ တဵၵ်းၼႆႉၶႃႈ။ ၵမ်းၼႆႉ တေႁဝ်းသႂ်ႇမၢႆၽူင်းႁဝ်းၶႃႈၼေႃႈ၊ သႂ်ႇမၢႆၽူင်းၵႂႃႇၶႃႈ။ ဢေႃႈၶႃႈ ၵမ်းၼႆႉ တဵၵ်းတူဝ်သူင်ႇၼႆႉၶႃႈၼေႃႈ၊ သူင်ႇဢၼ်တၢင်းၼႆႉၶႃႈၼေႃႈ၊ ထႅဝ်တၢင်းၶႃႈၼေႃႈ၊ ၵေႃႈလႆႈသူင်ႇမႃးပၼ်ႁဝ်းၶႃႈၼေႃႈ။ ၶႃႈ ပႆၵမ်းၶႃႈ၊ ဝေႇလႃးၼပ်ႉထွႆလင်ၶႃႈၼေႃႈ။ ဢေႃႈၶႃႈ ၶဝ်ႈမႃးယဝ်ႉၶႃႈၼေႃႈ၊ 7345 ၶႃႈ။ ၶဝ်ႈမႃးသႂ်ႇ 7345 ၼႆႉလႄႈၶႃႈ။ တဵၵ်းၶဝ်ႈၵေႃႈ သီလိူင်ၶႃႈၼေႃႈ။ ၵေႃႈမႃးႁႂ်ႈႁဝ်းသႂ်ႇရႁတ်ႉၽၢၼ်ႇႁူၵ်းတူဝ်ၶႃႈၼေႃႈ။ ရႁတ်ႉၽၢၼ်ႇႁူၵ်းတူဝ်ၼႆႉ ႁဝ်းၶႃႈၶႂ်ႈသႂ်ႇသင်ၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ တွင်ႈသႂ်ႇၽႃႇသႃႇဢင်းၵိတ်ႉ ၼိုင်ႈတူဝ်ၼႆႉၶႃႈၼေႃႈ ပၢႆၼေႃႈ။ ၶႃႈတေသႂ်ႇၼႄပီႈၼွင်ႉၶႃႈ၊ 1 2 3 4 5 6 ယဝ်ႉၵေႃႈ မႃးသႂ်ႇၽႃႇသႃႇဢင်းၵိတ်ႉ တဵၵ်းတေႃႇပႆၶႃႈၼေႃႈ။ တဵၵ်းသီလိူင်ၼႆႉၶႃႈ။ ဢေႃႈၶႃႈ ရႁတ်ႉပၼ်းသီးၼႆႉ ႁဝ်းတွင်ႈသႂ်ႇၼႆႉၶႃႈၼေႃႈ။ ပီႈၼွင်ႉၶဝ်သႂ်ႇၸွမ်းမၼ်းၼႆႉၶႃႈၼႃႈ။ တီႈၶႃႈသႂ်ႇ 79 GNV GNV ၼႆၶႃႈၼေႃႈ။ လႄႈၶႃႈ ၵေႃႈမႃး ၵမ်းၼိုင်ႈ ၵၢၼ်တေႃႇ တဵၵ်းသီလိူင်ၼႆၶႃႈ။ ၼႆၶႃႈၼေႃႈ။ ဢေႃႈ ၵမ်းၼႆႉၵေႃႈ လႆႈယဝ်ႉၶႃႈၼေႃႈ။ ဢေႃႈ လႆႈယဝ်ႉၶႃႈ။ ၵေႃႈ ၵႃႈၼႆႉၶႃႈၼေႃႈ၊ လၢႆးပိုတ်ႇမၼ်းၶႃႈၼေႃႈ၊ လၢႆးပိုတ်ႇမၼ်းၶႃႈ၊ လၢႆးပိုတ်ႇမၼ်းၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ မၼ်းတေမီးတၢင်းၼႆႉၶႃႈ။ ႁဝ်းၶႃႈတေသၢင်ႈလၢႆးလႆႈလႃႇၼႆ ႁဵတ်းၼႆၶႃႈ။ မီးတၢင်းတႂ်ႈၼႆႉၶႃႈ၊ မၼ်းတေမီးမူတ်းၶႃႈၼေႃႈ၊ မီးၵူႈဢၼ်ၶႃႈ။ ႁဝ်းဝႃႈ ဢၼ်ၼႆႉ မၼ်းတေသၢင်ႈလၢႆးလႆႈၶႃႈၼေႃႈ။ မၼ်း ပေႃးႁဝ်းသိုဝ်ႉၶွင်ၼႆၵေႃႈ မၼ်း ႁဝ်းတေလႆႈၵႃႈၶွမ်ႇမိသျိၼ်ႇ ၵူႈဢၼ်ၶႃႈၼေႃႈ။ ၼႆႉၶႃႈ ၼႆႉပဵၼ်တႃႇ ၵၢၼ်လၢႆးလႆႈသိူမ်ၼႆႉၶႃႈၼေႃႈ။ ၵေႃႈ ပေႃးဝႃႈႁဝ်းၶႃႈတေသိုဝ်ႉၶွင်ၼႆ ႁဝ်းၶႃႈမႃးတဵၵ်းတီႈၼႆႉၶႃႈၼေႃႈ၊ တီႈသီသွမ်ႇသွမ်ႇၼႆႉၶႃႈၼေႃႈ၊ ဢႅပ်ႉလႃႇသတႃႇၼႆႉၶႃႈ ႁဝ်းၶႃႈတဵၵ်းၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ မၼ်းတေမႃးၼႃႈတႃၸိူင်ႉၼႆၶႃႈၼေႃႈ။ ၵေႃႈတဵၵ်းတၢင်းတႂ်ႈၼႆႉၶႃႈ။ ႁဝ်းၶႃႈသိုဝ်ႉၶွင် ၽၢၼ်ႇဢႅပ်ႉ ယူႇၽိၵ်ႉၵိူဝ်ႇ ယဝ်ႉၵေႃႈ ၵႂႃႇသိုဝ်ႉၶွင်ၼႂ်း လႃႇသႃႇတႃႇ ၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းသိုဝ်ႉသင်ၵေႃႈလႆႈၶႃႈ ၼႂ်း လႃႇသႃႇတႃႇ ၼႆႉ သိုဝ်ႉ ဢမ်ႇဝႃႈတေပဵၼ် ယႃႈထူပ်းၶဵဝ်ႈဝႃႈ သပ်းပျႃႇဝႃႈ ၸိူဝ်းၼႆႉ မိူၼ်ၸိူင်ႉႁဝ်းသိုဝ်ႉၸွမ်းလၢၼ်ႉ ဢၼ်ၸမ်ၸမ်ႁဝ်းၼႆႉၶႃႈၼေႃႈ။ ၼႃႇ ပေႃးၵႂႃႇသိုဝ်ႉၸွမ်းလၢၼ်ႉၸမ်ၸမ်ၼႆႉ ႁဝ်းဢမ်ႇလႆႈၶိုၼ်းႁေ ဝၢတ်ႇႁေပျႃးၶႃႈ။ ပေႃးႁဝ်းသိုဝ်ႉၼႂ်းၼႆႉၼႆ ႁဝ်းတေလႆႈၶိုၼ်းၶႃႈၼေႃႈ။ ဢေႃႈၶႃႈ ၵေႃႈၼႆၵၼ်ၶႃႈၼေႃႈ။ ႁဝ်းၶႃႈၶႂ်ႈလႆႈသင်ၵေႃႈ ႁဝ်းၵေႃႈသိုဝ်ႉလႆႈၶႃႈ ၵေႃႈမႃးလႆႈၶႃႈၼေႃႈ။ ႁဝ်းၶႂ်ႈၶၢႆၼႆၵေႃႈလႆႈၶႃႈ ဢဝ်ၶႅပ်းႁၢင်ႈၼၼ်ႉၼႆ ၵႂႃႇၽူတ်ႉၶၢႆၶႃႈၼေႃႈ။ ၵေႃႈၼႆၶႃႈၼေႃႈ ၵေႃႈၶိုၼ်းႁူၼ်ဢွၵ်ႇၶႃႈ။ ၶိုၼ်းႁူၼ်ဢွၵ်ႇၶႃႈၼေႃႈ။ ႁူၼ်ဢွၵ်ႇ ဢၼ်ၼႆႉၶႃႈ တေၶိုၼ်ႈမႃးၼႂ်းၸွင်ႈၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ ပေႃးဝႃႈပီႈၼွင်ႉၶဝ် ဢမ်ႇၶႂ်ႈသိုဝ်ႉၼႆ ၶႂ်ႈၶၢႆလၢႆလၢႆၵေႃႈၼႆၵေႃႈ မၼ်းမီးတီႈသျႄးမၼ်းၶႃႈၼေႃႈ။ ႁဝ်းၵေႃႈဢဝ်လိင်ႉ တဵၵ်းတီႈႁၢင်ႈၵူၼ်းၼႆႉၶႃႈၼေႃႈ။ တဵၵ်းတီႈပၼ်းသီးၶႃႈၼေႃႈ။ ၼႆႉၶႃႈ ၼႆႉၶႃႈ။ မၼ်းမီးၵူႈဢၼ်ၶႃႈၼေႃႈ။ ႁဝ်းဢဝ်လိင်ႉၵႂႃႇဝၢင်းဝႆႉၵႃႈလႂ်ၵေႃႈ ဢၼ်ၼႆႉၶႃႈ တွၼ်ႈတႃႇၼႂ်း တိၵ်ႉတွၵ်ႉ ၶႃႈၼေႃႈ။ ႁဝ်းၶႃႈတေလႆႈဢဝ်လိင်ႉၵႂႃႇဝၢင်းဝႆႉၼႂ်း တိၵ်ႉတွၵ်ႉ ဢဝ်ၵႂႃႇသႂ်ႇၼႂ်း ဢဝ်ၵႂႃႇၶၢႆၼႂ်း တိၵ်ႉတွၵ်ႉ ၶႃႈၼေႃႈ။ ဢဝ်လိင်ႉၵႂႃႇသႂ်ႇၵေႃႈ သိၼ်ၶႃႉတေၶဝ်ႈၵႂႃႇယူႇၼႂ်းၼၼ်ႉၶႃႈၼေႃႈ။ ၶဝ်ႈၵႂႃႇယူႇၼႂ်းၼၼ်ႉ ပေႃးဝႃႈပိူၼ်ႈတဵၵ်းသိုဝ်ႉၼႆ ႁဝ်းလႆႈလႆႈၵႃႈၶွမ်ႇမိသျိၼ်ႇၵူႈဢၼ်ၶႃႈၼေႃႈ။ ဢဝ်ၵႂႃႇလူင်းၼႂ်းၽဵတ်ႉၵေႃႈလႆႈၶႃႈ ၼႂ်းၽဵတ်ႉၼႂ်းလၢႆး ဢမ်ႇဝႃႈၶႃႈ လူင်းလႆႈၵူႈတီႈၶႃႈၼေႃႈ။ ၼႆႉ ဢေႃႈ တွၼ်ႈတႃႇၶလိပ်ႉၼႆႉတႄႉၵေႃႈ တေၸူပ်းၵႃႈၼႆႉၶႃႈၼေႃႈ။ ဝႃႈၽႂ်ၸွပ်ႈၶလိပ်ႉၼႆႉၵေႃႈ ယႃႇလိုမ်းၵူတ်းလၢႆႉၵူတ်းသျႄးၶႃႈၼေႃႈ။ ၵူတ်းလၢႆႉၵူတ်းသျႄးပၼ်တႆးၵေႃႉႁဝ်းၶႃႈၼေႃႈ။ ၵႃႈၼႆႉၵွၼ်ႇၶႃႈၼေႃႈ။